မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ ၶႂ်ႈမႃးတွင်ႈတၵ်ႉလွင်ႈ ၵူၼ်းႁဝ်းၶႃႈ မႃးယူႇမိူင်းထႆးၶႃႈၼေႃႈ၊ မႃးယူႇမိူင်းထႆး မၢင်ၸိူဝ်းၵေႃႈ မီးလၢႆးၵႃႉလၢႆးၶၢႆ မီးလၢႆးလႆႈလၢႆပိူင်၊ ဢမ်ႇဝႃႈၵၢၼ်ၵႃႉၶၢႆတၢင်းဢွၼ်ႊလၢႆႊၶႃႈၼေႃႈ၊ ဢမ်ႇဝႃႈၵၢၼ်ႁဵတ်းလုၵ်ႈလဵင်ႉပိူၼ်ႈၼႆ တင်းၵႃႉတင်းၶၢႆသေ ႁဵတ်းလုၵ်ႈလဵင်ႉပိူၼ်ႈၼႆၵေႃႈ လႆႈငိုၼ်းယႂ်ႇငိုၼ်းၼမ်ၵေႃႈမီးၶႃႈၼေႃႈ။ မၢင်ၵေႃႉမၢင်ၵူၼ်းသမ်ႉ ယႃႇဝႃႈတေႁဵတ်းၵၢၼ်ၵႃႉၵၢၼ်ၶၢႆၶႃႈၼေႃႈ၊ ႁဵတ်းၵၢၼ်လုၵ်ႈလဵင်ႉပိူၼ်ႈၼႆၵေႃႈ ဢမ်ႇမိူၼ်ၼင်ႇၸႂ်ၵေႃႈမီးၶႃႈၼေႃႈ။ ၵမ်းၼႆႉ တႃႇတေႁဵတ်းလုၵ်ႈလဵင်ႉပိူၼ်ႈၼႆၵေႃႈ မၢင်တီႈမၢင်တၢင်း သမ်ႉငိုၼ်းဢမ်ႇလႆႈလီၵေႃႈမီးၶႃႈၼေႃႈ။ မၢင်တီႈမၢင်တၢင်းၵေႃႈ လႆႈႁဵတ်း 2 ဝၼ်း ယူႇလၢႆ 3 ဝၼ်းၵေႃႈမီး။ တီႈဢၼ်မႃးယူႇမိူင်းထႆး သဝ်းႁွင်ႈယူႇသေလႄႈ ပႂ်ႉၵိၼ်ၸၢင်ႈၸွမ်းလၢႆးဝၼ်းၼၼ်ႉၵေႃႈမီး ၸိူဝ်းၼႆႉၶႃႈၼေႃႈ။ မၼ်းဢမ်ႇၽဵင်ႇပဵင်းၵၼ်တႄႉတႄႉ မိူင်းၵူၼ်းၼႆႉၶႃႈၼေႃႈ၊ ဢမ်ႇမီးဢီႈသင်ၽဵင်ႇပဵင်းၶႃႈ။ ၵူၼ်းၽၢၼ်ၵေႃႈ မီးၵူႈဝၢၼ်ႈၵူႈမိူင်းၶႃႈၼေႃႈ၊ ၵူၼ်းမၢၵ်ႈမီးၵေႃႈ မီးၵူႈဝၢၼ်ႈၵူႈမိူင်း မီးၵူႈၶိူဝ်း။ ပေႃးႁဝ်းၶႃႈဝူၼ်ႉဝႃႈ ႁဝ်းၼႆႉတုၵ်ႉၶၼႃႇၼႆ ဢၼ်တုၵ်ႉၶလိူဝ်ႁဝ်းၵေႃႈ မီးထႅင်ႈၶႃႈၼေႃႈ။ ႁဝ်းၼႆႉႁၢင်ႈၸႃႉၼႃႇၼႆၵေႃႈ ဢၼ်ႁၢင်ႈၸႃႉလိူဝ်ႁဝ်းမီးထႅင်ႈ။ ႁဝ်းၼႆႉမီးၼႃႇဢိူဝ်ႈၼႆၵေႃႈ ဢၼ်မီးလိူဝ်ႁဝ်းသမ်ႉမီးထႅင်ႈ။ ႁဝ်းၼႆႉၵျႃႉၼႃႇဢိူဝ်ႈၼႆၵေႃႈ ဢၼ်ၵျႃႉလိူဝ်ႁဝ်းမီးထႅင်ႈ။ ၸွင်ႇႁဝ်းဝႃႈ ႁဝ်းၵျႃႉလိူဝ်သေပိူၼ်ႈ ဢၼ်ဝႃႈၼၼ်ႉ ႁဝ်းတေလၢတ်ႈလႆႈၸိူင်ႉႁိုဝ်ၶႃႈၼေႃႈ။ ႁဝ်းၼႆႉႁၢင်ႈလီလိူဝ်သေပိူၼ်ႈၼႆၵေႃႈ ႁဝ်းဢမ်ႇၸၢင်ႈလၢတ်ႈလႆႈ ႁူဝ်ပၢၵ်ႇတဵမ်ၶႃႈၼေႃႈ။ ဢၼ်ႁၢင်ႈလီလိူဝ်ႁဝ်းမီးထႅင်ႈ။ ႁဝ်းဝႃႈႁဝ်းမီးတၢင်းႁူႉၼႃႇဢိူဝ်ႈၼႆၵေႃႈ ဢၼ်မီးတၢင်းႁူႉလိူဝ်ႁဝ်းမီးထႅင်ႈ။ ၵူႈလွင်ႈလွင်ႈၼႂ်းမိူင်းၵူၼ်းၼႆႉ မၼ်းဢမ်ႇၽဵင်ႇပဵင်းၵၼ်ၶႃႈ။ ႁဝ်းၶႃႈတူၺ်းငၢႆႈငၢႆႈ လွင်ႈၵၢၼ်လီၼႆၵေႃႈ ၸွင်ႇမီးၵူၼ်းၶႂ်ႈႁဵတ်းမိူၼ်ၵၼ်တင်းသဵင်ႈၶႃႈ။ လွင်ႈၽၢႆႇပၢႆးမၢၵ်ႈမီးၼႆၵေႃႈ ၼမ်ႉၸႂ်တီႈဢၼ်ၶႂ်ႈၶတ်းၸႂ်သေ ၽၢႆႇပၢႆးမၢၵ်ႈမီး တီႈတေဝႃႈၼၼ်ႉ ၸွင်ႇမီးမိူၼ်ၵၼ်တင်းသဵင်ႈၶႃႈ။ လွင်ႈပၢႆးပိင်ႇၺႃႇဢိူဝ်ႈၼႆၵေႃႈ ႁႂ်ႈမီးၼမ်ႉၸႂ်သေလႄႈ ၶႂ်ႈၶတ်းၸႂ်ႁဵတ်းပၢႆးပိင်ႇၺႃႇ တီႈတေဝႃႈၼၼ်ႉၵေႃႈ ၸွင်ႇမီးမိူၼ်ၵၼ်တင်းသဵင်ႈၶႃႈ။ ဢမ်ႇမီးမိူၼ်ၵၼ်တင်းသဵင်ႈၶႃႈၼေႃႈ။ မၢင်ၵေႃႉမၢင်ၵူၼ်းၼႆႉ ၶႂ်ႈသူင်ႇလုၵ်ႈၶဝ်မီးပၢႆးပိင်ႇၺႃႇ ဢၼ်ၶိုၵ်ႉၶႅမ်ႉၼႆ ဢၼ်လႅတ်းသႅဝ်းၼႆ သူင်ႇပၼ်လုၵ်ႈပၼ်လၢင်းၶဝ် ၶႂ်ႈသဵင်ႈၵႃႈသဵင်ႈ ဢမ်ႇၵူဝ်သဵင်ႈၵႃႈႁဵၼ်းၼႆ ပေႃႈမႄႈပိူၼ်ႈတႄႉ ပဵၼ်ၸိူင်ႉၼၼ်။ ၵူၺ်းၵႃႈ လုၵ်ႈၶဝ်ဢမ်ႇပႃးဝႃႇသၼႃႇလွင်ႈၵၢၼ်ႁဵၼ်းၶႃႈ။ ၸိူဝ်းၼႆႉၵေႃႈမီးၶႃႈၼေႃႈ။ မၢင်ၵေႃႉမၢင်ၵူၼ်းသမ်ႉ လုၵ်ႈပႃးဝႃႇသၼႃႇလွင်ႈၵၢၼ်ႁဵၼ်း ၶတ်းၸႂ်တႄႉဝႃႈ ၵူၺ်းၵႃႈ ပေႃႈမႄႈဢမ်ႇမီးငိုၼ်းတႃႇတေသူင်ႇၶိုၼ်ႈႁဵၼ်း မၼ်းၵေႃႈမီးၶႃႈ။ ဢိင်ၼိူဝ်ငဝ်းလၢႆး ၵူႈလွင်ႈလွင်ႈၼႆႉ ဢမ်ႇၽဵင်ႇပဵင်း ဢမ်ႇမိူၼ်ၵၼ်တင်းသဵင်ႈၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၵူႈလွင်ႈလွင်ႈ ဢမ်ႇမိူၼ်ၵၼ်တင်းသဵင်ႈၼၼ်ႉ ႁႂ်ႈႁဝ်းၶႃႈ မေႃဝူၼ်ႉဝႃႈ တီႈဢၼ်ၸဝ်ႈၵဝ်ႇမီးပၢႆးယူႇလီ ၶိုၵ်ႉၶႅမ်ႉယူႇဝၼ်းမိူဝ်ႈၼႆႉၼၼ်ႉ ပဵၼ်ဢၼ်ႁၢင်ႈလီ ၼႂ်းသၢႆတႃၸဝ်ႈၵဝ်ႇတီႈသုတ်းယဝ်ႉ၊ ပဵၼ်ဢၼ်လွင်ႈမူၼ်ႈသိူဝ်း ၼႂ်းၸၢတ်ႈပၢၼ်ၸဝ်ႈၵဝ်ႇတီႈသုတ်းယဝ်ႉၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ သင်ဝႃႈၸဝ်ႈၵဝ်ႇမီးငိုၼ်းၶမ်းယူႇသေတႃႉၵေႃႈ ပၢႆးယူႇလီၸဝ်ႈၵဝ်ႇဢမ်ႇၶႅမ်ႉၵေႃႈ ဢမ်ႇမီးတၢင်းမူၼ်ႈသိူဝ်းလႆႈၶႃႈၼေႃႈ။ ၸဝ်ႈၵဝ်ႇမီးပၢႆးပိင်ႇၺႃႇ ဢၼ်ၶိုၵ်ႉၵျႃႉလွၼ်ႉထွၼ်လႆႈၵႅဝ်ႈၶႃႈ၊ ပေႃးဝႃႈပၢႆးယူႇလီၸဝ်ႈၵဝ်ႇ ဢမ်ႇၶႅမ်ႉလႅပ်ႈၵေႃႈ ဢမ်ႇမီးတၢင်းမူၼ်ႈသိူဝ်းလႆႈ။ ၸဝ်ႈၵဝ်ႇႁၢင်ႈလီထၢၼ်ႇလႆႈၵႅဝ်ႈၶႃႈ၊ သင်ဝႃႈပၢႆးယူႇလီၸဝ်ႈၵဝ်ႇ ဢမ်ႇတဵမ်ထူၼ်ႈၵေႃႈ ဢမ်ႇမီးတၢင်းမူၼ်ႈသိူဝ်းလႆႈဢမ်ႇၵႃး တွၼ်ႈတႃႇပိူၼ်ႈတေၶႂ်ႈမႃးဢဝ်ပဵၼ်ၸဝ်ႈပဵၼ်ၽူဝ် ပဵၼ်မေး မၢင်ၵေႃႉပိူၼ်ႈၵေႃႈဢမ်ႇၶႂ်ႈဢဝ်ၶႃႈၼေႃႈ။ ဢီႈၼၼ်ႉ ႁၢင်ႈတႄႉႁၢင်ႈလီယူႇ မီးယေႃးၵႃႇ တိုၼ်ႇတိုၼ်ႇၼႃႇ ပေႃးဢဝ်မၼ်းယဝ်ႉၵေႃႈ တေလႆႈမိူဝ်းပဵၼ်ၶႃႁႃလဵင်ႉမၼ်းၵူၺ်းဢိူဝ်ႈၼႆ တေဝႃႈၼႆၼေႃႈ။ ၵူၼ်းၸၢႆးႁၢင်ႈလီၵေႃႈ တေႃႈၼၼ်ၶႃႈၼေႃႈ။ ၵူၼ်းၸၢႆးၵေႃႉၼၼ်ႉၼႃႇ ႁၢင်ႈလီႁၢင်ႈလီယူႇ ၵူၺ်းၵႃႈ ယေႃးၵႃႇတၢင်းပဵၼ်မၼ်း မီးဢၼ်ၼႆႉၼႃႇၼႆ သင်ဝႃႈမိူဝ်းဢဝ်ၼႆၵေႃႈ လူဝ်ႇလႆႈပဵၼ်ၶႃႁဵတ်းလဵင်ႉမၼ်းၵူၺ်းၼႆ တေပဵၼ်ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵူၼ်းၵေႃႉဢူႈၵေႃႉမေးၼႆႉၶႃႈ ပေႃးမႃးယွမ်းပဵၼ်ၶီႈၶႃႈၵၼ်သေ ႁဵတ်းလဵင်ႉၵၼ်ၼႆႉ မၼ်းမီးၶႃႈၼေႃႈ။ မၢင်ၵေႃႉမၢင်ၵူၼ်း ဢမ်ႇလိူဝ်ပဵၼ်လုၵ်ႈဢွၵ်ႇတွင်ႉဢွၵ်ႇသႆႈၼႆ ယင်းႁဵတ်းလဵင်ႉပေႃႈမႄႈၵေႃႈမီးၶႃႈၼေႃႈ။ ပဵၼ်လုၵ်ႈတႄႉတႄႉဝႃႈၼႆၵေႃႈ ပွႆႇၽႃႈပႅတ်ႈပေႃႈမႄႈၵေႃႈ မီးတင်းၼမ်ၶႃႈယဝ်ႉ။ ယွၼ်ႉပိူဝ်ႈၼႆလႄႈ တွၼ်ႈတႃႇဝႃႈႁဝ်းႁၢင်ႈလီၼႃႇဢိူဝ်ႈၼႆ ႁႂ်ႈတၢင်ႇၵေႃႉတၢင်ႇၵူၼ်း ယွမ်းမႃးပဵၼ်ၶီႈၶႃႈသေလႄႈ ႁဵတ်းလဵင်ႉႁႃလဵင်ႉႁဝ်းသေလႄႈ ဢဝ်ပဵၼ်မေးႁႃႉ ဢဝ်ပဵၼ်ၽူဝ်ၼႆ ဢဝ်တၢင်းႁၢင်ႈလီမၼ်းၼၼ်ႉလႄႈ ၶႃႈႁၼ်ထိုင်ဝႃႈ တေမီးယၢပ်ႇယူႇၶႃႈၼေႃႈ။ ၸိူဝ်းၼႆႉ ၵွပ်ႈပိူဝ်ႈသထေးၵူၼ်းမီးၶဝ် တွၼ်ႈတႃႇသထေးၵူၼ်းမီးၶဝ် တေဢဝ်မၼ်းၵေႃႈ ပိူၼ်ႈၵေႃႈသမ်ႉမီးသဵၼ်ႈတၢင်းလိူၵ်ႈၶွင်ပိူၼ်ႈၶႃႈၼေႃႈ။ ယိင်ႈပဵၼ်သထေးယႂ်ႇသထေးလူင်ၼႆ ပိူၼ်ႈယိင်ႈၶႅၼ်းဝူၼ်ႉၵႂၢင်ႈဝူၼ်ႉၵႆၶႃႈၼေႃႈ။ ၼင်ႇႁိုဝ်ငိုၼ်းၶမ်းတေဢမ်ႇယုပ်ႈယွမ်းၼၼ်ႉ ပိူၼ်ႈၶႅၼ်း မႅတ်ႇပႅင်း သိမ်းပႅင်း ထိင်းသိမ်းဝႆႉၶႅမ်ႉၼႃႇၶႃႈၼေႃႈ ၵၢၼ်ငိုၼ်းပိူၼ်ႈ။ ႁဝ်းယႃႇထၢင်ႇဝႃႈပိူၼ်ႈမီးငိုၼ်းၼၼ်ႉ ႁဝ်းထၢင်ႇဝႃႈတေလႆႈၸမ် ႁဝ်းထၢင်ႇဝႃႈတေလႆႈၵိၼ်ၵျေႃႇၵိၼ်မူၼ်ႈ ငိုၼ်းၶမ်းပိူၼ်ႈၶႃႈၼေႃႈ။ မၢင်ၵေႃႉမၢင်ၵူၼ်းၼႆႉ ပိူၼ်ႈထိင်းၶႅမ်ႉၼႃႇၶႃႈ။ ႁဝ်းၶႃႈဢဝ်ၺႃးၽူဝ်ၵူၼ်းမီးၵေႃႈလႆႈသင် ဢဝ်မေးၵူၼ်းမီးၵေႃႈလႆႈသင်။ ႁဝ်းယိင်ႈၶႅၼ်းလူဝ်ႇလႆႈမိူဝ်းႁဵတ်းၵၢၼ် ပေႃးရိႁၢၼ်ပၼ် ႁႂ်ႈပိူၼ်ႈမီးၶိုၼ်ႈ တိူဝ်းလိူဝ်ၵဝ်ႇထႅင်ႈၶႃႈၼေႃႈ။ ဢမ်ႇၸႂ်ႈဝႃႈ တေလႆႈမိူဝ်းယူႇလၢႆသေလႄႈ ပႂ်ႉၵိၼ်ၼွၼ်းၵိၼ်ၸႂ်ၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၶႂ်ႈလၢတ်ႈထိုင် ႁႂ်ႈပွင်ႇၸႂ်လွင်ႈ ႁဝ်းၶႃႈႁၼ် ငိုၼ်းၶမ်းပိူၼ်ႈမီးသေလႄႈ တႃႁၼ်ၼၼ်ႉ ယႃႇပေတႃႁၼ်ၶႃႈၼေႃႈ။ သုမ်းတိၼ်ႁဝ်းၶႃႈ ႁဵတ်းမႃးႁႃလႆႈ ႁူမ်ႈပွင်ၵၼ်သေလႄႈ မီးလွင်ႈဢုၼ်ႇၸႂ် ၵႃႈဝႃႈလႆႈပွင်ပဵၼ် ၵႃႈၼင်ႇဢၼ်ႁဝ်းပဵၼ်လႆႈ ၵႃႈၼင်ႇႁဝ်းမီးလႆႈသေလႄႈ ၵိၼ်ၵႂႃႇမူၼ်ႈမူၼ်ႈသိူဝ်းသိူဝ်း ၵျေႃႇၵျေႃႇမူၼ်ႈမူၼ်ႈၸွမ်းၵၼ် ၸိူဝ်းၼၼ်ႉ လီတီႈသုတ်းၶႃႈၼေႃႈ။ ၵမ်းၼႆႉ မႃးလၢတ်ႈထႅင်ႈလွင်ႈ ၵူၼ်းႁဝ်း ဢၼ်ဢွၼ်ၵၼ်ၵျိူၵ်ႈသူင်ႁႅင်းၼႃႇ ၵႃႈဝၢၼ်ႈပၢၼ်မိူင်းမိူဝ်ႈလဵဝ်ၶႃႈၼေႃႈ။ လွင်ႈမၢၵ်ႈမီးၼႆႉၵေႃႈ သူင်ၵၼ်ႁႅင်းၼႃႇ။ ႁဵတ်းသင်လႄႈဝႃႈ သူင်ႁႅင်းလႃႇၼႆ ထိူၼ်ႇၶိူဝ်းၽိူဝ်မႆႉမိူင်းႁဝ်းၵေႃႈ ဢွၼ်ၵၼ်တတ်းသမ်ႉပေႃး လၢၼ်ႉႁူၺ်ႈလၢၼ်ႉၵုင်းၶႃႈၼေႃႈ။ ပေႃးဝႃႈႁဵတ်းသူၼ်ၶဝ်ႈၵၢပ်ႇၼႆၵေႃႈ ၵႃႈပူၼ်ႉမႃး ယၢမ်ႈႁဵတ်း 1 တိုင်ႇ ဝၼ်းမိူဝ်ႈၼႆႉ ၶႂ်ႈႁဵတ်းပဵၼ် 4-5 တိုင်ႇၶႃႈ တေႃႇၼိုင်ႈၵေႃႉ။ ဢၼ်ၼႆႉ မၢႆထိုင်ဝႃႈ ၶႂ်ႈလႆႈၵျိူၵ်ႈလွင်ႈဢွင်ႇမၢၼ် ၵျိူၵ်ႈလွင်ႈၼႃႈၵၢၼ်ပၢႆးမၢၵ်ႈမီး တႃႇတေၶိုၼ်ႈယႂ်ႇဝၼ်းၼၢင်းၼႃႈၼႆၶႃႈၼေႃႈ။ ၵူၺ်းၵႃႈ ႁဵတ်းၸိူင်ႉၼၼ်သေလႄႈ ၸဝ်ႈၵဝ်ႇဢမ်ႇမေႃၶိုင်မေႃပွင်ၵေႃႈ လႆႈၼီႈၵူၺ်းၶႃႈၼေႃႈ။ လူင်းတိုၼ်း ဢၼ်ဝႃႈၼၼ်ႉၵေႃႈ တေလႆႈၵႂႃႇဢဝ်ငိုၼ်းတီႈပိူၼ်ႈမႃးႁဵတ်းမႃးသၢင်ႈလၢႆလၢႆ ဢၼ်ၵွၵ်းၼင်လိၼ် ဢၼ်ၽုၵ်ႇဢၼ်သွမ်ႈၼႆႉ ႁဝ်းၶႃႈတေလႆႈၵႂႃႇဢဝ် ငိုၼ်းတီႈပိူၼ်ႈသေ တေမႃးႁဵတ်းမႃးၸႂ်ႉၸၢႆႇ။ ၵမ်းလိုၼ်းမႃး ပိူၼ်ႈမႃးသွၼ်ႇၵႃႈၽုၼ်ႇၵႃႈပုၺ် ၵႃႈၵူႈလွင်ႈလွင်ႈၼၼ်ႉၼႆႉ ၶိုၼ်းၵႂႃႇၶဝ်ႈၼႂ်းသထေးလဝ်းပၢၼ်းၶဝ်သဵင်ႈသဵင်ႈၶႃႈၼေႃႈ ၼမ်ယႂ်ႇၼမ်တွၼ်း။ ၽွၼ်းလီၼၼ်ႉတႄႉ ၵႂႃႇႁႃပိူၼ်ႈ ၽွၼ်းဢၼ်တုၵ်ႉၶတႄႉ ၺႃးၵေႃႉဢၼ်လႆႈႁဵတ်းလႆႈသၢင်ႈၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ထႅင်ႈလွင်ႈၼိုင်ႈတၢင်းၼိုင်ႈ ထိူၼ်ႇၶိူဝ်းၽိူဝ်မႆႉႁဝ်းၶႃႈၵေႃႈ လူႉၵွႆတင်းၼမ်တင်းလၢႆသေလႄႈ ၵမ်းလိုၼ်းမႃး လႆႈထူပ်းၺႃးၼမ်ႉထူမ်ႈၼမ်ႉၼွင်းၼႆၵေႃႈ ပဵၼ်ၵူၼ်းမိူင်းႁဝ်း ပဵၼ်ၵူၼ်းၶိူဝ်းႁဝ်းၶိုၼ်းၶႃႈၼေႃႈ။ ဢၼ်ၼႆႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈႁဝ်းၶႃႈလမ်ႇမၢၵ်ႈ ပၢႆးမၢၵ်ႈမီးၶႃႈၼေႃႈ။ မိူၼ်ၼင်ႇမႃးယူႇမိူင်းထႆး ပီႈၼွင်ႉတႆးႁဝ်းၶႃႈ မၢင်တီႈမၢင်တၢင်းၵေႃႈ ဢွၼ်ၵၼ်ၶၢႆတီႈလိၼ်ၸိူဝ်းၼၼ်ႉၵေႃႈ ပိူၼ်ႈဢွၼ်ၵၼ်ဢွၵ်ႇမႃး သၢၼ်ၶတ်းထတ်းသၢင်ၶႃႈၼေႃႈ။ ဝႃႈ တႆး မႃးယူႇမိူင်းထႆးသေလႄႈ လၢႆႉသူတ်းၶၢႆတီႈလိၼ်ဢၼ်ၼႆႉၼႃႇၼႆၵေႃႈ ၸိူဝ်းၼႆႉၵေႃႈ လႆႈယိၼ်းၶၢဝ်ႇဢွၵ်ႇမႃးၶႃႈၼေႃႈ။ ၵူႈလွင်ႈလွင်ႈ ႁဝ်းၶႃႈယူႇမိူင်းပိူၼ်ႈၵေႃႈ ဢမ်ႇမီးလွင်ႈထၢင်ႇႁၢင်ႈသင်သေၸိူဝ်ႉသေပိူင်ၶႃႈၼေႃႈ။ ႁဵတ်းဢီႈသင်ၵေႃႈ ပေႃးပိူၼ်ႈပၼ်မၢၼ်ႇၵေႃႈ မၢၼ်ႇသေမဵဝ်းၶႃႈၼေႃႈ။ ပေႃးပိူၼ်ႈပၼ်မၢၼ်ႇၵေႃႈ တေမၢၼ်ႇဢေႃႈ၊ ပေႃးပိူၼ်ႈပၼ်မႅၼ်ႈၵေႃႈ တေမႅၼ်ႈဢေႃႈၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ယွၼ်ႉပိူဝ်ႈၼႆလႄႈ ၶႂ်ႈၽၢၵ်ႇထိုင်ပီႈၼွင်ႉၶဝ် ၸိူဝ်းဢၼ်လမ်ႇမၢၵ်ႈ လေႃးၽ ငိုၼ်းၶမ်း ႁႅင်းၼႃႇလႃႈၼၼ်ႉ မၢင်ပွၵ်ႈမၢင်လႂ် ၽွၼ်းၸႃႉၸၢင်ႈထူပ်းၺႃး ၼႂ်းၸၢတ်ႈပၢၼ်ႁဝ်း ၼႂ်းၼႃႈၵၢၼ်ႁဝ်း ၼႂ်းပိုၼ်ႉတီႈယူႇသၢင်ႈၵိၼ်သဝ်းႁဝ်းၶႃႈၼေႃႈ။ ႁဝ်းၶႃႈမႃးဝူၼ်ႉတူၺ်း ၵူႈလွင်ႈလွင်ႈၼႆႉ ပေႃးလေႃးၽႁႅင်းမႃးၼႆၵေႃႈ ၵမ်ႈၽွင်ႈၼႆႉ တႃလၢႆးဢေႃႈၶႃႈၼေႃႈ။ တႃလၢႆးဢီႈသင်ၼႆ ပေႃးဝႃႈပိူၼ်ႈပၼ်ငိုၼ်းမၼ်းလႆႈ ပေႃးဝႃႈပိူၼ်ႈပၼ်ႁႅင်းမၼ်းလႆႈၼႆ ပိူၼ်ႈၸႂ်ႉမၼ်းႁဵတ်းသင်ၵေႃႈ တေၶႂ်ႈႁဵတ်းၵႂႃႇတင်းသဵင်ႈ။ ပိူၼ်ႈၸႂ်ႉမၼ်းၶၢႆလႄႈတီႈလိၼ်ၼႆၵေႃႈ မၼ်းၵေႃႈတေၶၢႆဢေႃႈၶႃႈၼေႃႈ။ ပေႃးဢမ်ႇၶၢႆ ႁဝ်းသမ်ႉတေသုမ်းလၢႆၼႆၶႃႈၼေႃႈ။ မိူၼ်ၼင်ႇမိူင်းႁဝ်း ပေႃးဢမ်ႇၶၢႆသမ်ႉတေသုမ်းလၢႆ ပိူၼ်ႈသမ်ႉတေဢဝ်လၢႆၼႆ ၵေႃႈလႆႈၶၢႆဢေႃႈၶႃႈ။ ပေႃးၶၢႆယဝ်ႉၼႆၵေႃႈ ၵႂႃႇပဵၼ်ၶွင်ပိူၼ်ႈ။ တွၼ်ႈတႃႇႁဝ်းသမ်ႉတေႁႃငိုၼ်းသေလႄႈ မိူဝ်းသိုဝ်ႉၶိုၼ်းတီႈလိၼ်ႁဝ်းၼေႃႈ လႆႈၶၢႆၵေႃႈ ဢမ်ႇတေႃႇတေႃႇ ဢမ်ႇငၢႆႈငၢႆႈဢေႃႈၶႃႈၼေႃႈ။ သိုဝ်ႉၶၢႆလႆႈ သိုဝ်ႉဢမ်ႇလႆႈ မၼ်းၼၼ်ႉပဵၼ်တီႈလိၼ်ၼႆဢေႃႈၶႃႈ။ မၢင်ၸိူဝ်းမၢင်လွင်ႈ ၵိၼ်လႆႈၵိၼ်လႆႈယူႇ ဢမ်ႇလၢတ်ႈလႆႈဝႃႈၼၼ်ၵေႃႈမီးၶႃႈၼေႃႈ။ မၢင်ၸိူဝ်းမၢင်လွင်ႈ ၵိၼ်လႆႈဢမ်ႇလၢတ်ႈလႆႈ ပဵၼ်ဢီႈသင် ဢၼ်ၸဝ်ႈၵဝ်ႇ လၵ်ႉၵိၼ်ယႃႈမႃႉယႃႈၽိၼ်ႇ ၸိူဝ်းၼႆႉတႄႉ လၢတ်ႈဢမ်ႇလႆႈၶႃႈၼေႃႈ။ သင်ဝႃႈႁဝ်းၵိၼ် ယႃႈမႃႉယႃႈၽိၼ်ႇၼႆ ၵႂႃႇလၢတ်ႈပိူၼ်ႈၼႆ ပိူၼ်ႈဝႃႈပဵၼ်ၵူၼ်းပဵၼ်လၢႆၼႆၶႃႈၼေႃႈ။ ၼႆႉပဵၼ်တီႈလီဢၢႆပိူၼ်ႈၼႆၶႃႈၼႃႇ။ ၵိၼ်လႆႈလၢတ်ႈဢမ်ႇလႆႈ။ ၵမ်းၼႆႉ တီႈဢၼ်လၢတ်ႈလႆႈလႄႈ ႁဵတ်းဢမ်ႇလႆႈမႃးၼၼ်ႉ မၢင်ၸိူဝ်းမၢင်လွင်ႈ ပေႃးႁဝ်းလၢတ်ႈဝႃႈ ၵၢၼ်မိူင်း ၵၢၼ်သိုၵ်း ၵၢၼ်တိုၵ်းၵၢၼ်ၽၼ်းၼႆၵေႃႈ ႁဝ်းၶႃႈလၢတ်ႈလႆႈလၢႆလၢႆၵေႃႈ ၶႃႈဢမ်ႇႁဵတ်းဢမ်ႇလႆႈၶႃႈ။ ႁဝ်းၶႃႈၵေႃႉၼိုင်ႈတႄႉ ယွမ်းႁပ်ႉဝႃႈ ၶႃႈဢမ်ႇႁဵတ်းလႆႈၶႃႈ သိုၵ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈဝႃႈ ႁဝ်းၼႆႉ ဢႃႇယုယႂ်ႇယဝ်ႉ ၵႂႃႇဢမ်ႇတၼ်းၶိတ်းၶိင်ႇၶၢဝ်းယၢမ်းႁဝ်းၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ႁဝ်းၶႃႈလၢတ်ႈၼၼ်ႉ လၢတ်ႈၼႄပိူင်တႅၵ်ႈလႄႈ ပိူင်ပဵၼ်ဢၼ်ပူၼ်ႉမႃး လႄႈ ဢၼ်ပဵၼ်ယူႇယၢမ်းလဵဝ်ၵၼ်ၼၼ်ႉၵူၺ်း။ ပီႈၼွင်ႉၶဝ် မၢင်ၵေႃႉမၢင်ၵူၼ်း ပေႃးၶႃႈလၢတ်ႈၵၢၼ်ဝၢၼ်ႈၵၢၼ်မိူင်းၼႆၵေႃႈ မႃးႁဵတ်းလႃႇ ပေႃးမႃးၵျႃႉမႃးၶႅၼ်ႇၼႆၶႃႈၼေႃႈ။ ၶႃႈၵျႃႉၶႅၼ်ႇၼႃႇ ၶႃႈဢမ်ႇလႆႈလၢတ်ႈသေပွၵ်ႈ။ ၵူၺ်းၵႃႈ ဢၼ်ၶႃႈလၢတ်ႈၼၼ်ႉ ၶႃႈလၢတ်ႈၼႄၸွမ်းဢၼ်တီႈၶႃႈ ဝူၼ်ႉလႆႈၶႂ်ႈႁွတ်ႈၵၼ်ၼၼ်ႉၶႃႈၼေႃႈ။ ၸိူဝ်းဢၼ်ပီႈၼွင်ႉၶဝ် ဝႃႈၵဝ်ၵျႃႉမႃးၶႅၼ်ႇသေလႄႈ ၶႂ်ႈတႅၼ်းၵၼ်ၼၼ်ႉ ဝူၼ်ႉတူၺ်းလီလီၶႃႈၼေႃႈ။ မိူင်းဢၼ်ၵျႃႉၶႅၼ်ႇလိူဝ်သေမိူင်းႁဝ်းၼၼ်ႉ ပိူၼ်ႈတိုၵ်းၵၼ်ယိုဝ်းၵၼ်ၵေႃႈ ဢမ်ႇလႆႈလွင်ႈၶိုၼ်ႈယႂ်ႇမႂ်ႇသုင်ယၢင်ႇမႃးၶႃႈၼေႃႈ။ မိူၼ်ၼင်ႇ ယူႇၶရဵၼ်း ရတ်ႉသျႃး တိုၵ်းၵၼ်မႃးၵေႃႈ ပဵၼ်လွင်ႈယုပ်ႈယွမ်းလၢႆလၢႆ။ ၼႂ်းၸိူဝ်ႉၶိူဝ်းတႆးႁဝ်းၶႃႈၼင်ႇၵၼ်ၵေႃႈ ပေႃးၶႃႈမၢင်ၵၼ်ၵေႃႈ ႁဝ်းၶႃႈသုမ်းလၢႆလၢႆၵူၺ်းၶႃႈၼေႃႈ။ ၽၢၵ်ႇထိုင်